မႂ်ႇသုင်ၶႃႈ မႂ်ႇသုင် တႆးၵေႃႉႁၵ်ႉၶႃႈ ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 14 9 လိူၼ် 2021 သြႃႇၶူးမိူင်းလီ ဢဝ်တူဝ်ၼပ်ႉ ဢၼ်မီးၵူၼ်းယွၼ်းမႃးၼမ် ဢၼ်မီးၵူၼ်းယွၼ်းမႃးၼမ် မႃးၼမ်ဢႃႉ လႄႈၵေႃႈ ၶိုင်ၼႃႇ မီးၵူၼ်းယွၼ်းမႃးတၢင်ႇမႃး ၵူၺ်းၵႃႈ ဢမ်ႇပႆႇထိုင်ၶၢဝ်းယၢမ်း ပႆႇလႆႈလၢတ်ႈ။ မိူဝ်ႈၼႆႉ မႃးထိုင်ၶၢဝ်းယၢမ်း လူဝ်ႇလႆႈလၢတ်ႈၼႄဢႃႉ။ မၼ်းမႃးထိုင်တူဝ် ဢၼ်ပေႃႈမႄႈပီႈၼွင်ႉယွၼ်းဝႆႉၼၼ်ႉၼႃႇ။ ၵမ်ႈၼမ် ၵူၼ်းယိင်းၼႃႇ ပဵၼ်တႃႇၵူၼ်းယိင်း၊ ၵူၼ်းယိင်းဢၼ်ႁဵတ်းၵၢၼ်ယူႇႁိူၼ်းပိူၼ်ႈ၊ ၵူၼ်းယိင်းဢၼ်ပဵၼ်မႄႈဝၢၼ်ႈပိူၼ်ႈ၊ ၵူၼ်းယိင်းဢၼ်ၵႃႉၶၢႆၵိၼ်၊ ၵူၼ်းယိင်းဢၼ်ႁႃငိုၼ်း ၵူႈပၢႆးပၢႆး ၶဝ်လူဝ်ႇၵႄႈ ၶဝ်ၶႂ်ႈလႆႈၼႃႇ။ ၶဝ်လၢတ်ႈဝႃႈ ၶဝ်ထၢမ်ဝႃႈ ၶႂ်ႈလႆႈမဵဝ်းဢၼ်မဵတ်ႉတႃႇလီ ယဝ်ႉၵေႃႈ ၶႂ်ႈလႆႈဢၼ်မီးၵူၼ်းႁၵ်ႉၼမ်ၼမ် ဢၸုၼ်ႇႁႅင်းႁႅင်းၼၼ်ႉ လုင်းသြႃႇ။ မိူဝ်ႈၼႆႉၶႃႈ မိူဝ်ႈၼႆႉမႃးပၼ်သူၸဝ်ႈယဝ်ႉ။ သူၸဝ်ႈ ၵူႈၵေႃႉၵူႈၸဝ်ႈ တႅမ်ႈဝႆႉမၢႆဝႆႉ ပေႃးၽႂ်လူဝ်ႇ ၽၢႆႇမဵတ်ႉတႃႇလီ ၽၢႆႇဢၸုၼ်ႇႁႅင်းႁႅင်းၼႃႇ၊ ဢၸုၼ်ႇႁႅင်း ပေႃးၼႆၵေႃႈ သိုဝ်ႉၸိူင်ႉၼႆၸႂ်ႉၶႃႈၼႃႇ။ ဢၸုၼ်ႇႁႅင်း ဢၸုၼ်ႇႁႅင်း ဢၸုၼ်ႇမဵတ်ႉတႃႇ ဢၸုၼ်ႇႁႅင်း ဢၸုၼ်ႇလီ။ မိူဝ်ႈပူၼ်ႉမႃးၼၼ်ႉ ၵူၼ်းယိင်း ၼပ်ႉၵေႃႉမၼ်း ပေႃးဢမ်ႇသဵင်ႈလႆႈ ၶဝ်ၵေႃႈယွၼ်းၸိူင်ႉၼႆၶႃႈ။ ၵူၼ်းယိင်းၼႆႉ ပေႃးၶဝ်မႃးသိုဝ်ႉ ၶဝ်လၢတ်ႈဝႃႈ ပဵၼ်ၵူၼ်းယိင်း ၶႂ်ႈလႆႈမၢႆၸၢၵ်ႈလၢတ်ႈ ဢၼ်မဵတ်ႉတႃႇလီ ဢၼ်ဢၸုၼ်ႇႁႅင်းႁႅင်း ဢၸုၼ်ႇလီၼၼ်ႉ ပိူၼ်ႈတေလႆႈႁၵ်ႉႁဝ်း ယူႇၸွမ်းပိူၼ်ႈ ၵူၼ်းႁူမ်ႈၵၢၼ်ႁူမ်ႈငၢၼ်းၵၼ် တႆးၵေႃႉႁူမ်ႈၵၢၼ်ႁူမ်ႈငၢၼ်းၵၼ် ႁဵတ်းၵၢၼ်ႁဵတ်းငၢၼ်းၸွမ်းၵၼ် ၵူၼ်းၼမ်ၵူၼ်းလၢႆ ႁႂ်ႈပိူၼ်ႈႁၵ်ႉႁဝ်း ႁႂ်ႈပိူၼ်ႈမီးမဵတ်ႉတႃႇလီတေႃႇႁဝ်း ႁဝ်းၶႂ်ႈလႆႈၸိူင်ႉၼၼ် လုင်းသြႃႇ။ မီးၵူၼ်းယွၼ်းၼမ်ဝၼ်းၼမ်ၼႃႇ မီးၵူၼ်းယွၼ်းမႃးၼမ်ၼႃႇ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ မိူဝ်ႈၵႃႈပူၼ်ႉမႃး ပႆႇထိုင်တီႈ တူဝ်ၼပ်ႉဢၼ်ၼႆႉ ၵေႃႈပႆႇလႆႈလၢတ်ႈၼႄၵၼ်။ မိူဝ်ႈၼႆႉမႃးထိုင်ယဝ်ႉၶႃႈၼႃႇ မိူဝ်ႈၼႆႉမႃးထိုင်ယဝ်ႉ။ မီး မီးၵူၼ်းလၢႆလၢႆၵေႃႉ မီးၼမ်ၼႃႇ ဢမ်ႇလၢတ်ႈၸိုဝ်ႈၶဝ်တႄႉၼႃႇ။ မီးလၢႆၵေႃႉ ဢၼ်တီႈၶဝ်ၸႂ်ႉ ၵူၼ်းယိင်းႁႃငိုၼ်းၼႆႉ ၶဝ်ၸႂ်ႉ တူဝ်ၼပ်ႉ 6324။ မိူဝ်ႈၵွၼ်ႇၼႆႉ ၶဝ်မီးငိုၼ်း 60,000၊ 60,000 ၼႆႉ ၶဝ်မီးဝႆႉၼႃႇ၊ ၶဝ်မီးယူႇယဝ်ႉ 60,000 တႄႉ။ ၵူၺ်းၵႃႈ ပေႃးၶဝ်မႃးၸႂ်ႉတူဝ်ၼပ်ႉဢၼ်ၼႆႉ ပဵၼ်မၢႆၽူင်း ၶၢဝ်းတၢင်း 8 လိူၼ်ၼႃႇ၊ မၢင်တႃႇၵေႃႉသမ်ႉ 2 ပီဢႃႉ။ ၵူၼ်းၵေႃႉၼႆႉ ၸိုဝ်ႈဝႃႈ ၼၢင်းၼုမ်ႇၼႆႉ ယူႇ 2 ပီ။ ထႅင်ႈၵေႃႉ ၸိုဝ်ႈဝႃႈ ၼၢင်းမေႇ ဢၼ်ၼႆႉတႄႉ ယူႇ 8 လိူၼ်။ ၶၢဝ်းတၢင်းၸႂ်ႉၶဝ်ၼႆႉ ၵေႃႉၸႂ်ႉ 8 လိူၼ် ၵေႃႉၸႂ်ႉ 2 ပီ 6324 ၼႆႉ မိူဝ်ႈလဵဝ်ၼႆႉ ၶဝ်မီးငိုၼ်းၼႂ်းပၼ်းၶျီး 200,000 ပၢႆၼႃႇ ၼိုင်ႈၵေႃႉၼႆႉၼႃႇ။ ငိုၼ်းၶဝ်မီးၼိုင်ႈၵေႃႉၼႆႉ 200,000 ပၢႆ ငိုၼ်းၶဝ်တူဝ်ႈၶိုၼ်ႈမႃး။ ၵွပ်ႈမိူဝ်ႈၵူႈပွၵ်ႈၼႆႉ ၶဝ်မီးယူႇၶႃႈ မီး 60,000 မိူဝ်ႈၶဝ်ယူႇ မိူဝ်ႈၶဝ်ပႆႇလႆႈၸႂ်ႉဝႃႈဢၼ်ၼႆႉ မိူဝ်ႈၶဝ်ပႆႇလႆႈၸႂ်ႉမၢႆတူဝ်ၼပ်ႉဢၼ်ၼႆႉ ၶဝ်မီးယူႇၵႃႈၶႃႈ ၶဝ်မီးၼိုင်ႈၵေႃႉၼႆႉ 60,000 မီးယူႇၼႂ်းပၼ်းၶျီးၶဝ်ယဝ်ႉ။ ၵူၺ်းၵႃႈ ပေႃးၶဝ်မႃးၸႂ်ႉဢၼ်ၼႆႉၼႆ ၶဝ်မီးငိုၼ်း 200,000 ၼႃႇ 200,000 200,000 ပၢႆႁဵတ်းၼႆ။ ၼႆႉၵေႃႈပဵၼ်ၶၢဝ်ႇဢၼ်တဵင်ႈႁႂ်ႈလႆႈတၢင်ႇလၢတ်ႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈ ၵူၼ်းယိင်း ၵေႃႉလႂ်လူဝ်ႇ မဵတ်ႉတႃႇလီ ၵေႃႉလႂ်လူဝ်ႇ ဢၸုၼ်ႇႁႅင်း ၵေႃႈၵႂႃႇသိုဝ်ႉၸႂ်ႉၸိူင်ႉၼႆၶႃႈၼႃႇ။ မၼ်းၶိုၼ်ႈယူႇ ၸွမ်းတၢင်းလူဝ်ႇ ပုၵ်ႉၵူဝ်ႇၵူၼ်း။ ပေႃးဝႃႈ တၢင်းလူဝ်ႇၸဝ်ႈၵဝ်ႇ လူဝ်ႇၸိူင်ႉႁိုဝ်ၼႆ ထၢမ်တူၺ်းၸႂ်ၸဝ်ႈၵဝ်ႇဝႃႈ ၸွင်ႇၶႂ်ႈမီးမဵတ်ႉတႃႇလီၼႄႇ၊ ၸွင်ႇၶႂ်ႈမီးဢၸုၼ်းႁႅင်းၼႄႇ။ ပေႃးဝႃႈၶႂ်ႈမီးမဵတ်ႉတႃႇလီဢိူဝ်ႈ လူဝ်ႇဢိူဝ်ႈ ဢၸုၼ်းႁႅင်း။ ပေႃးမီးမဵတ်ႉတႃႇလီ ပေႃးဢၸုၼ်းႁႅင်း ႁႃငိုၼ်းၵေႃႈငၢႆႈ ၵႃႉၶၢႆၵေႃႈၶၢႆလီ။ ပေႃးလူဝ်ႇၸိူင်ႉၼၼ်ၵေႃႈ ၵႂႃႇသိုဝ်ႉၸိူင်ႉၼႆၸႂ်ႉၶႃႈၼႃႈ။ 6324 ၼႃႈ၊ 632236 တူဝ် 3 ယူႇၼႂ်းၵၢင်ၶႃႈ။ ၸိူင်ႉၼႆ ဢၼ်လုင်းသြႃႇလၢတ်ႈဝႃႈ 6324 ဢၼ်ဝႃႈၼၼ်ႉ မၼ်းပဵၼ်ၵူၼ်းၸႂ်ႉႁႄလႄႈ လႆႈမီးငိုၼ်းယဝ်ႉၼႃႈ။ ပေႃးဝႃႈ သမ်ႉၶႂ်ႈလႆႈထႅင်ႈၼႆၵေႃႈ ၵႂႃႇသိုဝ်ႉ မၼ်းၵေႃႈမီးထႅင်ႈၵူၺ်း။ 6324 ၵေႃႈမီးၼမ်ဢေႃႈ၊ 2436 ၼႆႉၵေႃႈမီးၼမ်ဢေႃႈၼႃႈ။ ဢၼ်ၵႂႃႇသိုဝ်ႉတီႈလၢၼ်ႉမၼ်းၵေႃႈလႆႈ၊ ၵႂႃႇသိုဝ်ႉတီႈပိူၼ်ႈၶၢႆၵေႃႈလႆႈ၊ ၵႂႃႇသိုဝ်ႉတီႈပိူၼ်ႈၶၢႆၼမ်ႇပၢတ်ႈၽူင်းၼၼ်ႉၵေႃႈ ၵႂႃႇသိုဝ်ႉလႆႈၼႃႈ။ ပေႃးၶႂ်ႈႁူႉလွင်ႈတေတိူမ်းပၼ်ငိုၼ်းၽူင်း လွႆးငိုၼ်းၽူင်းၼႆႉ ၵမ်းတေ လူဝ်ႇပဵၼ်တႆးၵေႃႉၵၼ်ၼႂ်းၾဵတ်ႉပုၵ်ႉၵွၼ်ႇၼေႃႈ။ ပေႃးဢမ်ႇပဵၼ်တႆးၵေႃႉၵၼ်ၼႆ ဢမ်ႇၸၢင်ႈသူင်ႇၶႃႈ။ ပေႃးပဵၼ်တႆးၵေႃႉၵၼ်ၼႆ တေတႅမ်ႈလူင်းၵႂႃႇ မီးလၢႆးၶႃႈ တေတႅမ်ႈၼႄပၼ်။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ မိူဝ်ႈလဵဝ်ၼႆႉ တေသိုပ်ႇလၢတ်ႈလွင်ႈတူဝ်ၼပ်ႉ မိူဝ်ႈၼႆႉ ဢၼ်သြႃႇမိူင်းလီ ဢဝ်မႃးပၼ်ပေႃႈမႄႈပီႈၼွင်ႉၶဝ် ဢဝ်မႃးပၼ်တႆးၵေႃႉႁၵ်ႉႁဝ်းၶဝ်ၸႂ်ႉ လႆႈၸႂ်ႉလႆႈတိုဝ်း မိူဝ်ႈၼႆႉတႄႉ ပဵၼ်တူဝ်ၼပ်ႉမဵတ်ႉတႃႇလီ တူဝ်ၼပ်ႉဢၸုၼ်းႁႅင်း ဢၸုၼ်းႁႅင်းလိူဝ်ပိူၼ်ႈၼႃႈ ဢၸုၼ်းႁႅင်းလိူဝ်ပိူၼ်ႈ မဵတ်ႉတႃႇလီလိူဝ်ပိူၼ်ႈ 6324 2 36။ ပေႃးႁႂ်ႈတဵမ်ထူၼ်ႈ လူဝ်ႇပဵၼ် 2436 ၼႃႈ။ ဢၼ်တၢင်းၼိူဝ်ၵေႃႈပဵၼ် 6324 တဵမ်ထူၼ်ႈ၊ ဢၼ်တၢင်းတႂ်ႈၵေႃႈ 4236 တဵမ်ထူၼ်ႈ။ ပေႃးဝႃႈ ပေႃးတေသႂ်ႇၵႂႃႇတဵမ်ထူၼ်ႈ ပေႃးၼႆ မၢင်ၵေႃႉႁႃဢမ်ႇလႆႈ၊ မၢင်ၵေႃႉႁႃယၢပ်ႇ။ ၵူၼ်းမၢင်ၵေႃႉ ၶဝ်ဢမ်ႇမီးတၢင်းၶတ်းၸႂ်။ ၵူၼ်းမၢင်ၵေႃႉၼႆႉ ၶဝ်ၸူးငၢႆႈ ၸူးငၢႆႈၶီႈၵႆႇတေႃ။ ၵူၼ်းၸူးငၢႆႈၶီႈၵႆႇတေႃၼႆႉ ၶဝ်ဢမ်ႇၶတ်းၸႂ်ၶႃႈ၊ ၶဝ်ဢမ်ႇၶတ်းၸႂ်။ မီးၸိူင်ႉႁိုဝ် ၵေႃႈၸႂ်ႉၸိူင်ႉၼၼ်၊ ၺႃးၸိူင်ႉႁိုဝ် ၵေႃႈၸႂ်ႉၸိူင်ႉၼၼ်၊ ပိူၼ်ႈပၼ်ၸိူင်ႉႁိုဝ် ၵေႃႈၸႂ်ႉတိုဝ်းၸိူင်ႉၼၼ်။ ၵူၼ်းဢၼ်ပဵၼ်ၵူၼ်းၸူးငၢႆႈၶီႈၵႆႇတေႃ ၶဝ်ဢမ်ႇမီးၵၢၼ်ပူၵ်းပွင်။ လွင်ႈဝႃႈတေပူၵ်းပွင်ႁႂ်ႈၶိုၼ်ႈယႂ်ႇလိူဝ်ၵဝ်ႇ တေၶတ်းၸႂ်ႁႃသဵၼ်ႈတၢင်းပူၵ်းပွင်ၽဝၸဝ်ႈၵဝ်ႇ ႁႂ်ႈၵျႃႉမိူၼ်ပိူၼ်ႈ ႁႂ်ႈလီမိူၼ်ပိူၼ်ႈ ႁႂ်ႈမၢၵ်ႈမီးမိူၼ်ပိူၼ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင် လိူဝ်ၼႆႉ ဝႃႈၼၼ် ၶဝ်ဢမ်ႇမီး။ ဢွၵ်းဢေႃၶဝ်တိုၼ်းဢမ်ႇမီး ၵမ်ႈၽွင်ႈၼႆႉ ၶဝ်ဢမ်ႇမီး။ ၶဝ်ပဵၼ်ၵူၼ်းၸူးငၢႆႈၶီႈၵႆႇတေႃ ၸူးငၢႆႈၼႃႇ။ ပေႃးပိူၼ်ႈၸႂ်ႉယုၵ်ႉမိုဝ်းဝႆႈ ဝႆႈၵူႈမဵဝ်း၊ ပိူၼ်ႈၸႂ်ႉဝႆႈတူၼ်ႈမႆႉၵေႃႈဝႆႈ၊ ပိူၼ်ႈၸႂ်ႉဝႆႈသင်ၵေႃႈဝႆႈမူတ်းဢႃႈ။ ၵူၼ်းၸိူဝ်းၼႆႉ ၵူၼ်းဢၼ်ၸူးငၢႆႈၶီႈၵႆႇတေႃၼႆႉ ပေႃးပိူၼ်ႈပၼ်မၢႆၽူင်းၵေႃႈ ပိူၼ်ႈပၼ်သင်ၵေႃႈၸႂ်ႉၼၼ်ႉၼႃႇ၊ ဢမ်ႇတူၺ်း ဢမ်ႇဢဝ်ၸႂ်သႂ်ႇ ဢမ်ႇထတ်းသၢင် ဢဝ်သႂ်ႇထူင်ႁေ ဢဝ်သႂ်ႇထူင်ႁေ ပႃးၸပ်းတူဝ်ဝႆႉ။ ဢၵျွင်းဝႃႈ မၼ်းဢမ်ႇလီ မၼ်းဢမ်ႇလီလႄႈ ပိူၼ်ႈပၼ်ႁဝ်းၵေႃႈမီးဢိူဝ်ႈ၊ မၼ်းဢမ်ႇလီလႄႈ ပိူၼ်ႈပၼ်ႁဝ်းၵေႃႈမီးဢိူဝ်ႈ။ ဢမ်ႇၼၼ်ၵေႃႈ ပိူၼ်ႈၶႂ်ႈႁဝ်း ပိူၼ်ႈၶႂ်ႈႁႂ်ႈႁဝ်းလူႉသုမ်းႁေ ပၼ်ႁဝ်းၵေႃႈမီးဢိူဝ်ႈ။ ဢမ်ႇၼၼ်ၵေႃႈ ပိူၼ်ႈၶႂ်ႈႁႂ်ႈႁဝ်းလူႉလႅဝ်သေ ပၼ်ႁဝ်းၵေႃႈမီးဢိူဝ်ႈ။ ဢမ်ႇၼၼ်ၵေႃႈ ပိူၼ်ႈၵျိူၵ်ႈဢမ်ႇလူဝ်ႇ မဵဝ်းဢမ်ႇလီၼႆႉ ပိူၼ်ႈၵေႃႈပၼ်ႁဝ်း ႁဝ်းသမ်ႉဢဝ်ၵေႃႈမီးဢိူဝ်ႈ။ ပိူၼ်ႈၶႂ်ႈႁႂ်ႈႁဝ်း ၸဵဝ်းတၢႆ လႄႈပၼ်ၵေႃႈမီး။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်ပဵၼ်ၵူၼ်းၸူးငၢႆႈ ၶီႈၵႆႇတေႃႇၼႆႉ ၶဝ်ဢမ်ႇထတ်းသၢင် ပိူၼ်ႈပၼ်သင်ၵေႃႈ ၶဝ်ယိပ်းဢဝ်၊ ပိူၼ်ႈယိုၼ်ႈပၼ်သင် ၶဝ်ၵေႃႈႁပ်ႉဢဝ်။ ပေႃးပိူၼ်ႈၸႂ်ႉယုၵ်ႉမိုဝ်းဝႆႈ ၶဝ်ဝႆႈၵူႈမိူဝ်ႈၼႃႇ။ ၵူၼ်းၸိူဝ်းၼႆႉၼႆႉ မီးၵၢၼ်ပူၵ်းပွင်။ ပေႃးပဵၼ်ၵူၼ်းမီးတၢင်းသတိ မီးတၢင်းၵၢၼ်ပူၵ်းပွင် လွင်ႈတႃႇတေၶိုၼ်ႈယႂ်ႇမႂ်ႇသုင်ၼႆႉ ပေႃးပိူၼ်ႈၸႂ်ႉႁဝ်းဝႆႈ ပေႃးပိူၼ်ႈၸႂ်ႉႁဝ်းဝႆႈ မၢင်မဵဝ်းႁဝ်းၵေႃႈဢမ်ႇဝႆႈ။ တေၵႂႃႇဝႆႈသင်ဢႃႈ။ ၼႂ်းတူဝ်ၶႃႈၼႆႉ မီးၶွင်လီ ၶႃႈၼပ်ႉထိုဝ်ၽြႃးပဵၼ်ၸဝ်ႈလူး၊ ၽြႃးပဵၼ်ၸဝ်ႈၶႃႈ မျၢတ်ႈလိူဝ်ပိူၼ်ႈဢႃႈ။ ၼႂ်းႁူဝ်ၸႂ်ႁဝ်းမီးၸိူင်ႉၼႆဢႃႈ။ ပေႃႈၶႃႈ မႄႈၶႃႈ မျၢတ်ႈလိူဝ်ပိူၼ်ႈဢႃႈ။ ၼႂ်းႁူဝ်ၸႂ်ၶႃႈ မီးပေႃႈႁဝ်းမႄႈႁဝ်း တေၵႂႃႇဝႆႈသင်။ ပေႃးပဵၼ်ၵူၼ်းၸူးငၢႆႈ ၶီႈၵႆႇတေႃႇၼႆႉ ပိူၼ်ႈၸႂ်ႉဝႆႈၵေႃႈဝႆႈ၊ ပိူၼ်ႈယိုၼ်ႈပၼ်ၵေႃႈဢဝ်၊ ပိူၼ်ႈပၼ်သင်ၵေႃႈၸႂ်ႉၼၼ်ႉ၊ ဢမ်ႇမေႃထတ်းသၢင်ဝႃႈ မၼ်းပဵၼ်ဢီသင်၊ မၼ်းလီႁႃႉ ဢမ်ႇလီႁႃႉ၊ ဢၵျူဝ်းၵႂႃႇၸိူင်ႉႁိုဝ်၊ ၽွၼ်းလီမၼ်းၵႂႃႇၸိူင်ႉႁိုဝ်၊ ဢပျတ်ႈမၼ်းၵႂႃႇၸိူင်ႉႁိုဝ်၊ ၽေးမၼ်းမီးၸိူင်ႉႁိုဝ်၊ ဢမ်ႇဢဝ်ၸႂ်သႂ်ႇ ဢမ်ႇထတ်းသၢင်။ ၵူၼ်းၸိူဝ်းၼႆႉ ၶဝ်ပဵၼ်ၵူၼ်းၸူးငၢႆႈ ၶီႈၵႆႇတေႃႇ။ ပေႃႈႁဝ်းမႄႈႁဝ်း ၵၼ်ႉလဵင်ႉႁဝ်းမႃး၊ မႄႈႁဝ်းၼႆႉ ႁၵ်ႉႁဝ်းတႄႇမိူဝ်ႈယူႇၼႂ်းတွင်ႉပုၼ်ႉ။ ႁဝ်းတိုၵ်ႉၸပ်းတွင်ႉ 1 လိူၼ်ၼႆႉ မႄႈႁဝ်းသမ်ႉပေႃးႁၵ်ႉႁဝ်းဢႃႈ။ ဢမ်ႇႁတ်းၵိၼ်မၢၵ်ႇၽိတ်ႉၽဵတ်း ၵူဝ်လုၵ်ႈတူၵ်း၊ ဢမ်ႇႁတ်းယုၵ်ႉၼၵ်း ၵူဝ်လုၵ်ႈတူၵ်း၊ ဢမ်ႇႁတ်းၵျွၵ်း ဢမ်ႇႁတ်းဝႅၼ် ၵူဝ်လုၵ်ႈတူၵ်း။ တိုၵ်ႉမီးလိူၼ်ၵူၺ်း မႄႈႁဝ်းပေႃးႁၵ်ႉႁဝ်းဢႃႈ။ ၵမ်းၼႆႉ 3 လိူၼ် 5 လိူၼ် 9 လိူၼ်မႃး တွင်ႉမႄႈႁဝ်းၵေႃႈ ၶဵင်ႈတိင်ႇတိင်ႇဢႃႈ။ မႄႈႁဝ်းၵေႃႈ လူပုမ်ႁေ လီၸႂ်ဝႃႈ တေလႆႈမီးလုၵ်ႈဢႃႈ၊ လုၵ်ႈယိင်းႁႃႉ လုၵ်ႈၸၢႆးႁႃႉ တမ်ႇပႆႇႁူႉဢႃႈ။ ၵူၼ်းၵူႈပွၵ်ႈ ၶဝ်ပေႃးႁၵ်ႉႁဝ်းၼႆဢႃႈ။ ၵျေးၸူးယႂ်ႇ မႄႈၸဝ်ႈၵျေးၸူး ပိူၼ်ႈလဵင်ႉႁဝ်းမႃး ပိူၼ်ႈမၢင်ႇၵိူဝ်းဝႃႈ ပိူၼ်ႈပႂ်ႉမုင်ႈမွင်းဝႃႈ လဵင်ႉလုၵ်ႈပႂ်ႉၵိၼ်ႁႅင်း ပေႃးထဝ်ႈမႃးတေလႆႈပိုင်ႈ ၼႆႉ ပိူၼ်ႈၵၼ်ႉလဵင်ႉလူလုမ်းလႃးႁဝ်း။ ၵမ်းၼႆႉ ႁဝ်းသမ်ႉယႂ်ႇမႃးပဵၼ်ၵူၼ်းယဝ်ႉ ပိၵ်ႇၶႅင် မီးႁႅင်းယဝ်ႉ။ ပေႃးပိၵ်ႇၶႅင်ယဝ်ႉ ပေႃးဢွၵ်ႇမႃး ပေႃးမိူၼ်ၸိူင်ႉၼူၵ်ႉၼၼ်ႉၼႃႇ ပိူၼ်ႈႁွင်ႉဝႃႈပိၵ်ႇၶႅင်။ မၼ်းဢွၵ်ႇၽၢတ်ႇယၢၼ်ႁင်းမၼ်းယဝ်ႉၼႆ။ မၢင်ၵေႃႉၼႆႉသမ်ႉ ဢမ်ႇမေႃႁၵ်ႉတူဝ် ဢမ်ႇမေႃႁၵ်ႉၸႂ် ဢမ်ႇမေႃပူၵ်းပွင်ၼႃႇ။ ပေႃးဢမ်ႇမေႃပူၵ်းပွင်ၵေႃႈ မၢင်ၵေႃႉၵေႃႈ ဢမ်ႇတၼ်းၸဵပ်းၵေႃႈၸဵပ်း ဢမ်ႇတၼ်းတုၵ်ႉၶၵေႃႈတုၵ်ႉၶၼႃႇ။ ပဵၼ်ယွၼ်ႉၸဝ်ႈၵဝ်ႇ ယူႇမဝ်ၵိၼ်မၢင် ယူႇလူမ်လမ် ယူႇမဝ်မၢင် ယူႇၸရိူဝ်ႇမၵိူဝ်ႇၼႃႇ။ ၵူၼ်းၸိူဝ်းၼႆႉ ပိူၼ်ႈႁွင်ႉဝႃႈ ၵူၼ်းၸူးငၢႆႈၶီႈၵႆႇတေႃႇ။ ပေႃးႁဝ်းၶႃႈပဵၼ်ၵူၼ်းဢၼ်ၶတ်းၸႂ် ၶႂ်ႈလႆႈလွင်ႈသင် ႁႃႁိူင်းလႆႈ မၼ်းတိုၼ်းလႆႈ။ ဢၼ်ဢမ်ႇလႆႈၼႆႉ တိုၼ်းမီးႁဵတ်းမဵဝ်း တိုၼ်းလႆႈၵူႈမဵဝ်း။ ပေႃးဝႃႈႁဝ်းမီးတၢင်းၶတ်းၸႂ်ႁႃ ႁဝ်းႁႃမိူဝ်ႈၼႆႉ ဢမ်ႇလႆႈၵေႃႈ ၸႂ်ယဵၼ်ယဵၼ်၊ မိူဝ်ႈၽုၵ်ႈမိူဝ်ႈႁိုဝ်းမီးထႅင်ႈ။ ႁႃထႅင်ႈ 3 ဝၼ်း ပႆႇလႆႈၵေႃႈ ပႆထႅင်ႈ 7 ဝၼ်းတေလႆႈ။ ႁႃ 7 ဝၼ်းဢမ်ႇလႆႈၵေႃႈ 21 ဝၼ်းတေလႆႈ။ 21 ဝၼ်းဢမ်ႇလႆႈၵေႃႈ ထႅင်ႈ 5-6 လိူၼ်တေလႆႈ၊ ထႅင်ႈ 2-3 လိူၼ် ထႅင်ႈ 2-3 ပီတေလႆႈ။ ပေႃးဢမ်ႇလႆႈ ဢမ်ႇၸူး ႁႃတိၵ်းတိၵ်း။ မိူၼ်ၵူၼ်းႁွင်ႉၵႂၢမ်းဝႃႈ ၵႃႈဢမ်ႇလႆႈဢမ်ႇၸူး ဢၼ်ဝႃႈၼၼ်ႉၼႃႇ။ ပေႃးႁဝ်းၶႂ်ႈလႆႈသင် ႁဝ်းလူဝ်ႇႁႃႁိူင်းလႆႈၼႃႇ။ မၢင်ၵေႃႉၼႆႉ ၵႂႃႇႁႃဝၼ်းလဵဝ်ၵူၺ်း ဢမ်ႇႁၼ် ဢမ်ႇၵႂႃႇထႅင်ႈဢႃႈ။ ၵႂႃႇႁႃဝၼ်းလဵဝ်ၵူၺ်း ဢမ်ႇမီးၶႃႈ ဢမ်ႇႁႃထႅင်ႈဢႃႈ။ မၼ်းမီးယူႇၶႃႈ ႁဝ်းလူဝ်ႇၶတ်းၸႂ်ႁႃၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် တႃႇႁဝ်းတေၶိုၼ်ႈယႂ်ႇမႂ်ႇသုင် တူဝ်ႁဝ်း ႁဝ်းလူဝ်ႇလုမ်းလႃး။ တွၼ်ႈတႃႇတူဝ်ႁဝ်းတေလီ ႁဝ်းၵေႃႈလူဝ်ႇသိုဝ်ႉသႂ်ႇ။ ပေႃးမီးသြႃႇလၢတ်ႈဝႃႈ ၸႂ်ႉၸိူင်ႉၼႆၼႆႉ လီဢိူဝ်ႈၼႆ ၶတ်းၸႂ်ႁႃသိုဝ်ႉႁႂ်ႈလႆႈၼႃႇ။ ၵူၺ်းၼႃႇ တူဝ်ၼပ်ႉ 6 3 2 4 4 2 3 6 ၸၵ်းၵႃႈဝႃႈမႃးၸိူင်ႉၼႆ မၼ်းပဵၼ်တူဝ်ၼပ်ႉၽၢႆႇမဵတ်ႉတႃႇလီ ၽၢႆႇဢၸုၼ်းလီ။ ဢၼ်လုၵ်ႈဢွၼ်ႇၸႂ်ႉ လုၵ်ႈမၢဝ်ႇၶဝ် သၢဝ်ၶဝ်ၸႂ်ႉ ၵူၼ်းယိင်းၶဝ်ၸႂ်ႉၼႃႇ ၸိူဝ်းၼႆႉၶႅမ်ႉ။ ပေႃးပဵၼ်ၵူၼ်းထဝ်ႈ မိူၼ်ၸိူင်ႉလုင်းသြႃႇၼႆႉ ယႃႇပေၸႂ်ႉလႃးလႃးၼႃႇ။ ၵူၼ်းထဝ်ႈၼႆႉ ဢသၢၵ်ႈ 50 ၵႂႃႇတၢင်းၼိူဝ်ၼႆႉ လူဝ်ႇလႆႈၸႂ်ႉတူဝ်ၼပ်ႉ 7887။ ပေႃးဝႃႈတူဝ်ၼပ်ႉ 7887၊ 8998၊ 6996 ၼႆႉ မၼ်းပၼ်ပၢႆးယူႇလီ။ ၵူၼ်းလူင်ၵူၼ်းထဝ်ႈ လႆႈယူႇလီၵိၼ်ဝၢၼ် ပၢႆးယူႇလီၶႅမ်ႉ ယဝ်ႉၵေႃႈပဵၼ်ၵူၼ်းလူင် မီးဢမ်းၼၢတ်ႈ မီးပႃႇရမီႇၼႃႇ။ ပေႃးပဵၼ်ၵူၼ်းထဝ်ႈ ယႃႇပေၸႂ်ႉတူဝ်ၼပ်ႉ 32၊ 23 ၼႃႇ။ ၵမ်းၼႃႈ ၵမ်းမႃး ပိူၼ်ႈတေဝႃႈ လီၸင်းၼႃႇ ပေႃႈထဝ်ႈၼႆႉ ပေႃႈထဝ်ႈႁူဝ်ငူးၼႃႇ ပေႃႈထဝ်ႈႁူဝ်ငူးၼႃႇ။ ၵူၼ်းမႄႈယိင်းၶဝ်ၼႆႉ ပေႃးၶဝ်လႃႇၵူၼ်းၸၢႆး ပေႃးၶဝ်ၸင်းၼႆ ၶဝ်ဝႃႈ လီၸင်းၼႃႇ ၵူၼ်းထဝ်ႈႁူဝ်ငူး ထဝ်ႈယဝ်ႉ ထဝ်ႈယဝ်ႉၵေႃႈ တိုၵ်ႉဢုပ်ႇ ၵႂၢမ်းမၢဝ်ႇၵႂၢမ်းသၢဝ်ယူႇ လုင်းပေႃးထဝ်ႈယဝ်ႉၼႃႇ ပိူၼ်ႈတေဝႃႈၸိူင်ႉၼၼ်။ ပေႃးဝႃႈ တူဝ်ၼပ်ႉ 32၊ 23 ၼႆႉ ပေႃးၵူၼ်းထဝ်ႈ ယႃႇပေၸႂ်ႉ မၼ်းတေပဵၼ်ၵူၼ်းၽေးၼႃႇ ၽေးၼႃႇ။ ပေႃးဝႃႈ 63၊ 63 ၼႆႉ ၽေးၼႃႇၶႃႈ။ ၵူၼ်းထဝ်ႈၽေး ၽေးထူၼ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢတ်ႈဝႆႉဝႃႈ တူဝ်ၼပ်ႉၼႆႉ ႁဝ်းၸႂ်ႉႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်း။ 32၊ 23 ၼႆႉ မၼ်းမႅၼ်ႈတႃႇၵူၼ်းယိင်း။ ၵူၼ်းယိင်းတႄႉ ထဝ်ႈၵေႃႈလႆႈ ၼုမ်ႇၵေႃႈလႆႈ ပေႃးပဵၼ်ၵူၼ်းယိင်း။ ပေႃးဝႃႈၵူၼ်းယိင်းၼႆႉ ၶဝ်ဢိင်သရေႇၶဝ်လီယူႇ။ ၵူၼ်းၸၢႆးၼႆႉ သရေႇမႃ၊ မႄႈယိင်းၼႆႉ သရေႇၸၢင်ႉ။ မႄႈယိင်းၼႆႉ ၶဝ်မီးသရေႇ ဢိင်သရေႇသမႃႇထိၶဝ်လီ။ ၵူၼ်းယိင်းၼႆႉ ဢိင်သရေႇသမႃႇထိၶဝ်ထိင်းလႆႈၼႃႇ ၶဝ်ဢမ်ႇလုၼ်ႈ။ တႄႇဝႃႈၵူၼ်းၸၢႆးၼႆႉ မၼ်းမီးတၢင်းဢၢႆၼႃႇ။ ပေႃးဝႃႈလူဝ်ႇမႃးၼႆႉ ပေႃးၶႂ်ႈလႆႈမႃးၼႆႉ မၼ်းပဵၼ်ၵူၼ်းဢမ်ႇမီးတၢင်းဢၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပၼ်သတိဝႃႈ 32၊ 23 ၼႆႉ လုၵ်ႈဢွၼ်ႇၸၢႆး ပဵၼ်မၢဝ်ႇပဵၼ်သၢဝ် ႁၢတ်ႈႁၢႆး မၢဝ်ႇသၢဝ်ႁၢႆး ၵူၼ်းၸၢႆးၵေႃႈၸႂ်ႉလႆႈ ၵူၼ်းယိင်းၵေႃႈၸႂ်ႉလႆႈၼႃႇ။ ၵူၼ်းယိင်းၼႆႉ ထဝ်ႈၵေႃႈလႆႈ ၼုမ်ႇၵေႃႈလႆႈ ၸႂ်ႉလႆႈ 32၊ 23 ၼႆႉ။ 63၊ 24၊ 42၊ 36 ၼႆႉ ၵူၼ်းယိင်းတႄႉ ထဝ်ႈၵေႃႈလႆႈ ၼုမ်ႇၵေႃႈလႆႈ။ ပေႃးပဵၼ်ၵူၼ်းၸၢႆးတႄႉ ပေႃးလုၵ်ႈဢွၼ်ႇတႄႉ ၸႂ်ႉလႆႈယူႇ၊ ပေႃးတိုၵ်ႉပဵၼ်မၢဝ်ႇ ႁၢႆးႁၢႆးၵေႃႈ ၸႂ်ႉလႆႈယူႇၼႃႇ။ ၵူၺ်းၵႃႈ ၵူၼ်းၸၢႆးၼႆႉ ပေႃးဢသၢၵ်ႈယႂ်ႇယဝ်ႉၼႆ ဢသၢၵ်ႈ 30 လူဝ်ႇၵွၼ်းၼႃႈႁိူၼ်းဢႃႈ၊ ဢသၢၵ်ႈ 30 လူဝ်ႇၵွၼ်းၼႃႈႁိူၼ်း မီးမေး မီးလုၵ်ႈ မီးႁိူၼ်း မီးယေး မီးႁေႃ မီးႁိူၼ်းဢႃႈ။ ပေႃးၸိူင်ႉၼၼ်ၼႆ ဢမ်ႇလူဝ်ႇၸႂ်ႉဢႃႈ။ ပေႃးၸႂ်ႉႁႂ်ႈမၼ်းတေပဵၼ်သင်ၼႆ ပေႃးၸႂ်ႉမၼ်းတေပဵၼ်ၵူၼ်းမီးၸူႉၼမ် ၵူၼ်းမီးမေးၼမ်။ ပေႃးလူင်းႁိူၼ်းၵေႃႈဝႃႈ ပဵၼ်ပေႃႈႁၢင်ႈဢႃႈ ဝႃႈၼၼ်ၼႃႇ ၼႃႇ။ ၵႂႃႇလၢတ်ႈၵၼ်လႄႈၵေႃႈ မီးမေး မၼ်းတေဢဝ်မေးၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ မဵတ်ႉတႃႇလီ ဢၸုၼ်းလီၼႆႉသေတႃႉၵေႃႈ မၼ်းလူဝ်ႇၸႂ်ႉၼႂ်းၵူၼ်းယိင်းၼႃႇ။ ၵူၼ်းယိင်းတႄႉလီဢိူဝ်ႈ ၵူၼ်းၼုမ်ႇ ၵူၼ်းထဝ်ႈ ၵူၼ်းဢွၼ်ႇ ၵူၼ်းလူင် လႆႈမူတ်းဢႃႈ ပေႃးပဵၼ်ၵူၼ်းယိင်းတႄႉၼႃႇ။ တႄႇပေႃး ၵူၺ်းၵႃႈ ပေႃးပဵၼ်ၵူၼ်းၸၢႆးတႄႉ ယႃႇပေၸႂ်ႉၼႃႇ ယႃႇပေၸႂ်ႉ။ ၵူၼ်းၸၢႆးၼႆႉ လူဝ်ႇၸႂ်ႉတူဝ်ယႂ်ႇယႂ်ႇၶႃႈ။ ၵူၼ်းၸၢႆးၼႆႉ ပဵၼ်ၽူႈၼမ်း လူဝ်ႇလႆႈပဵၼ် 98၊ 89၊ 78၊ 87၊ 69၊ 96၊ 19၊ 91၊ 95၊ 59 ၸိူဝ်းၼႆႉ ပဵၼ်တႃႇၵူၼ်းၸၢႆးၼႃႇ။ ၵူၼ်းၸၢႆးၸႂ်ႉ ပေႃးၵူၼ်းၸၢႆးၼႆႉ ၸႂ်ႉၸိူင်ႉၼႆၼႃႇ။ ၵူၼ်းၸၢႆးၼႆႉ ၸႂ်ႉတူဝ်ယႂ်ႇယႂ်ႇ ၼိုင်ႈယႂ်ႇၼိုင်ႈလီၼႃႇ။ ၵူၼ်းၸၢႆးၼႆႉ လူဝ်ႇၸႂ်ႉ 9789 ၼႃႇ၊ 9789၊ 8789၊ 69789၊ 59789 ႁႂ်ႈၼႆ။ ဢဝ်တၢင်းၼင်ႈ ၼင်ႈၵမ်းၼႃႇ မႃးတႆႈတဵၼ်းၼေႃႈ။ ၼႂ်းဢၼ်မႃးပၼ်မိူဝ်ႈၼႆႉ ပဵၼ်တူဝ်ၼပ်ႉ မဵတ်ႉတႃႇလီ ဢၸုၼ်းလီ။ တၢင်းႁၵ်ႉလီ။ ၵူၺ်းၵႃႈ ၸႂ်ႉၼႂ်းၵူၼ်းယိင်းၵူၺ်း ဢၼ်တေလႅပ်ႈႁႂ်ႈပိူၼ်ႈလႆႈၼႃႇ။ ပေႃးပဵၼ်ၵူၼ်းၸၢႆးၼႆႉ ပဵၼ်လုၵ်ႈဢွၼ်ႇ ပဵၼ်ပၢဝ်ႇ ၸိူဝ်းၼႆႉလႆႈယူႇၼႃႇ။ ၵူၺ်းၵႃႈ ပေႃးပဵၼ်ၵူၼ်းလူင် ၵူၼ်းၸၢႆးထဝ်ႈၼႆႉ ဢမ်ႇလူဝ်ႇၸႂ်ႉလႃးလႃးၼႃႇ။ ၵူၼ်းၸၢႆးဢၼ်ၵေႃႉယႂ်ႇၼႆႉ လူဝ်ႇလႆႈၸႂ်ႉ 1594554 ၼႃႇ 9998897887 ၼႃႇ။ ၵူၼ်းၸၢႆးပေႃးၵေႃႉယႂ်ႇဢႃႉ လူဝ်ႇလႆႈတူၺ်းဢယွႆႇၵူၼ်းႁႂ်ႈၸႂ်ႉၼႃႇ။ ပေႃးဢယွႆႇယႂ်ႇ လူဝ်ႇမီးဢမ်းၼၢတ်ႈ လူဝ်ႇမီးပႃႇရမီႇ ပိူၼ်ႈတေလႆႈၼပ်ႉယမ် ပေႃးထၢမ်ဝႃႈ တူဝ်ၼပ်ႉမဵတ်ႉတႃႇဢၸုၼ်းၼႆႉ ဢမ်ႇလူဝ်ႇႁႃႉ ၵူၼ်းထဝ်ႈၼႆႉ။ လူဝ်ႇတႄႉလူဝ်ႇ ၵူၺ်းၵႃႈ မၼ်းဢမ်ႇလႅပ်ႈဢဝ် ၼႃႇ မၼ်းဢမ်ႇလႅပ်ႈ မၼ်းဢမ်ႇလႅပ်ႈဢႃႉ။ ဢဝ်ပၼ်လုၵ်ႈဢွၼ်ႇၸႂ်ႉ ပေႃးမီးၵေႃႈ ဢဝ်ပၼ်လုၵ်ႈဢွၼ်ႇၸႂ်ႉ။ မၼ်းပဵၼ်ပၢၼ်လႂ်ပၢၼ်ၼၼ်ႉၼႃႇ မၼ်းပူၼ်ႉပၢၼ်ၼႃႇ ၼႃႇ မၼ်းပူၼ်ႉဢယွႆႇမၼ်းၼႃႇ။ တေလၢတ်ႈၼႄ ဢထိပ်ႉပႄႇမၼ်းၵွၼ်ႇ။ ႁူၵ်း ပွင်ႇဝႃႈ ပဵၼ်ၵူၼ်းမီးပိင်ႇၺႃႇ ပိင်ႇၺႃႇပၢႆးမွၼ်း တွႆႇတိင်ႇ လဵတ်းတိင်ႇ သေႇတလေႃး ပဝ်ႇပီႇ ႁွင်ႉၵႂၢမ်း တႅမ်ႈလိၵ်ႈ တႅမ်ႈဝွၵ်း တႅမ်ႈၸိူင်း တႅမ်ႈလင်ႇၵႃႇ မေႃလၢတ်ႈမေႃၸႃ မေႃႁွင်ႉၵႂၢမ်း မေႃတႅမ်ႈၵႂၢမ်း ပိင်ႇၺႃႇပၢႆးမွၼ်း တဵမ်ထူၼ်ႈၵူႈမဵဝ်းၼႆႉ ပဵၼ်တူဝ်ႁူၵ်းၼႃႇ။ တူဝ်ႁူၵ်းၼႆႉ ပဵၼ်တူဝ်ငိုၼ်း ပဵၼ်တၢင်းၵျေႃႇၸႂ်သိူဝ်းၸႂ်ၸွမ်း ယဝ်ႉၵေႃႈ မီးပိင်ႇၺႃႇ ဢၼ်ပဵၼ်ပိင်ႇၺႃႇပၢႆးမွၼ်းၸွမ်း။ ၵမ်းၼႆႉ ႁူၵ်း သၢမ်ၼၼ်ႉ သၢမ်ၼႆႉ ပဵၼ်လွင်ႈတၢင်းၶတ်းၸႂ် တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် မီးတၢင်းၶတ်းၸႂ် ပဵၼ်ၵူၼ်းတူဝ်ၶိင်းၵႅၼ်ႇၶႅင်ၼႃႇ တူဝ်သၢမ်ၼႆႉ။ ယဝ်ႉၵေႃႈ ပဵၼ်ၵူၼ်းၶတ်းၸႂ် ၶတ်းၸႂ်ပူၵ်းပွင် ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင် ၵၢၼ်သင်ၵေႃႈယဝ်ႉ ႁဵတ်းလႆႈၼႃႇ။ ၼႆႉပဵၼ်တူဝ်သၢမ် ႁူၵ်း သၢမ်။ ၵမ်းၼႆႉ ႁူၵ်း သၢမ် သွင် သၢမ် သွင်ၼႆႉသမ်ႉ ပဵၼ်မဵတ်ႉတႃႇလီ ဢၸုၼ်းလီၼႃႇ တၢင်းႁၵ်ႉလီၼႃႇ။ ႁူၵ်း သၢမ်ၵေႃႈ မဵတ်ႉတႃႇလီ ဢၸုၼ်းလီ တၢင်းႁၵ်ႉလီ မီးငိုၼ်း။ သၢမ် သွင်ၵေႃႈ မဵတ်ႉတႃႇလီ ဢၸုၼ်းလီ တၢင်းႁၵ်ႉလီ။ ၵမ်းၼႆႉသမ်ႉ ၶိုၼ်းမႃးတူၺ်းထႅင်ႈ ထႅဝ်တၢင်းတႂ်ႈၼႃႇ။ ထႅဝ်တၢင်းတႂ်ႈသမ်ႉ ပဵၼ် သွင် သၢမ် ႁူၵ်း။ ႁူၵ်းၵေႃႈ ပွင်ႇဝႃႈ မီးပိင်ႇၺႃႇပၢႆးမွၼ်း မေႃၵပ်းသိုပ်ႇပိူၼ်ႈ မေႃဢုပ်ႇ မေႃလၢတ်ႈ လႄႈ မေႃႁႃငိုၼ်း မေႃႁွင်ႉၵႂၢမ်း မေႃတွႆႇတိင်ႇ လဵတ်းတိင်ႇ မေႃႁႆႇၵွင်ႁႆႇမွင်း ၵႃႈၸၢတ်ႈၵႃႈသႅင် ပဵၼ်မင်းသႃး ပဵၼ်ၼၢင်းသမီး ပဵၼ်ၵူၼ်းတႅမ်ႈၸိူင်း တႅမ်ႈဝွၵ်း တႅမ်ႈၵႂၢမ်း ၸိူဝ်းၼႆႉ ပဵၼ်တူဝ်ႁူၵ်းၼႃႇ။ ႁူၵ်း သမ်ႉမႃးၸပ်းသၢမ် ပဵၼ် ႁူၵ်း သၢမ်။ သၢမ် ႁူၵ်း ႁူၵ်း သၢမ်ၼႆႉ တၢင်းၵျေႃႇၸႂ်သိူဝ်းၸႂ်ၵေႃႈမီး တၢင်းႁၵ်ႉၵေႃႈလီ ငိုၼ်းၶမ်းၵေႃႈလီ မဵတ်ႉတႃႇၵေႃႈႁႅင်း ဢၸုၼ်းၵေႃႈလီ။ ၵမ်းၼႆႉ သၢမ်သမ်ႉၵႂႃႇၸပ်းသွင် သၢမ်တင်းသွင် သွင်တင်းသၢမ်ၼႆႉ ပေႃးယူႇၸပ်းၵၼ် မဵတ်ႉတႃႇဢၸုၼ်းႁႅင်းတႄႉတႄႉၼႃႇ။ မဵတ်ႉတႃႇလီ ဢၸုၼ်းႁႅင်း ဢၸုၼ်းလီတႄႉတႄႉ ပဵၼ်ၸိူင်ႉၼႆၶႃႈ။ ဢထိပ်ႉပႄႇမၼ်းၼႃႇ ဢထိပ်ႉပႄႇမၼ်း ပဵၼ်ၸိူင်ႉၼႆၶႃႈ။ ပေႃႈမႄႈပီႈၼွင်ႉ ၸိူဝ်းယွၼ်းမႃး မီးၼမ်ၼႃႇ။ မိူဝ်ႈၼႆႉတႄႉ တေၸူမ်းယၢၵ်ႈဢႃႈ ၸိူဝ်းယွၼ်းမႃးတႄႉ ၵွပ်ႈပိူဝ်ႈ ဢမ်ႇပႆႇထိုင်ၶိင်ႇၼႆ ဢမ်ႇလၢတ်ႈၶႃႈ။ ၵမ်းၼႆႉ မိူဝ်ႈၼႆႉထိုင်ဢႃႈၶႃႈ ဢဝ်ဢွၵ်ႇမႃးလၢတ်ႈဢႃႈ ဝႃႈတူဝ်ၼပ်ႉၸိူဝ်းလႂ်လႃႇ ဢၼ်ဝႃႈမဵတ်ႉတႃႇလီၼႃႇ ဢၸုၼ်းႁႅင်းၼႃႇ ဢၼ်ဝႃႈပဵၼ်တူဝ်ၼပ်ႉၸိူဝ်းလႂ် လၢတ်ႈၼႄၽွင်ႈလူး လုင်းသြႃႇၼႆႉ ၶဝ်ယွၼ်းမႃးၼမ်ၼႃႇ။ ၵူၺ်းၵႃႈ လုင်းသြႃႇၵေႃႈဝႃႈ ပႆႇထိုင်ၶိင်ႇၼႃႇ မၼ်းပႆႇႁွတ်ႈ ၶိဝ်းမၼ်းပႆႇႁွတ်ႈ ၶိဝ်းမၼ်းပႆႇထိုင် ၼႆၼေႃႈ ပႆႇထိုင်။ မိူဝ်ႈၼႆႉတႄႉ ထိုင်ဢဝ်ၶႃႈ ထိုင်ၶိဝ်းဢႃႈ ၼႃႇ ထိုင်ၶိဝ်း ထိုင်ၶၢၼ်း ထိုင်ဢလႄးဢႃႈ လၢတ်ႈဢႃႈ။ ဢၼ်ၼႆႉၵေႃႈ ပေႃးဝႃႈ ပေႃႈမႄႈပီႈၼွင်ႉၶဝ် မၼ်းပဵၼ်တူဝ်ၼပ်ႉဢၼ်လီၼေႃႈ ၵေႃႈသိုဝ်ႉၸႂ်ႉလႄႈ ယူႇတီႈလႂ်ၵေႃႈ သိုဝ်ႉတီႈၼၼ်ႈ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၼေႃႈ။ ပေႃးဝႃႈ ၶႃႈတိုၵ်ႉလူဝ်ႇ ၶႃႈတႄႉ ၶႃႈလူဝ်ႇမဵတ်ႉတႃႇ ၶႃႈလူဝ်ႇမဵတ်ႉတႃႇလီ မဵတ်ႉတႃႇႁႅင်း ဢၸုၼ်းလီ ဢၸုၼ်းႁႅင်းၼႆႉ ၶႃႈလူဝ်ႇၼႃႇ ၼႆၵေႃႈ ၵႂႃႇသိုဝ်ႉၵမ်းလဵဝ်ၵေႃႈလႆႈၶႃႈ။ ၵေႃႈႁႃသိုဝ်ႉၸႂ်ႉၶႃႈၼေႃႈ။ မႃး ပိူၼ်ႈၵေႃႈၶၢႆယူႇ တဵမ်ဝၢၼ်ႈတဵမ်မိူင်းၶႃႈၼေႃႈ။ ၵမ်းၼႆႉ တေတူၺ်းပၼ် ပေႃႈမႄႈပီႈၼွင်ႉ ၸိူဝ်းဢၼ်ထၢမ်ၶဝ်ႈမႃး မၢႆၽူင်းၸွင်ႇလီဢမ်ႇလီၼႆႉ တူၺ်းပၼ်ၵမ်း။ ၵူတ်းသျႄးၶႃႈၼႃႈ၊ ပေႃးတေထၢမ်မႃး ၵူတ်းသျႄးတင်း။ ဝၼ်းထုၼ်းၼႃႈ၊ ဝၼ်းၼႆႉ ဝၼ်းထုၼ်းၼႃႈ။ 0988 272 6927 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၼႃႇ။ တႅမ်ႈၶဝ်ႈမႃးမႂ်ႇၶႃႈ တႅမ်ႈၶဝ်ႈမႃးမႂ်ႇ ဢၼ်မိူဝ်ႈထၢမ်မိူဝ်ႈၵၢင်ၼႂ်ၸဝ်ႉၼၼ်ႉ ပေႃးဝႃႈမၼ်းတၼ်းလႆႈလၢတ်ႈ တႅမ်ႈၶဝ်ႈမႃးမႂ်ႇၶႃႈ။ မႂ်ႇသုင်ၶႃႈ။ တႅမ်ႈၶဝ်ႈမႃးမႂ်ႇ မိူဝ်ႈၵႆႈတႅမ်ႈၶဝ်ႈမႃး ဢမ်ႇတၼ်းဢၢၼ်ႇၶႃႈ ပေႃးဝႃႈလူဝ်ႇလၢတ်ႈ ၵမ်းၼႆႉလၢတ်ႈယဝ်ႉၶႃႈၼေႃႈ လၢတ်ႈယဝ်ႉၶႃႈ။ 094 449 6865 ဢၼ်ၼႆႉ လီတႄႉတႄႉၶႃႈ လီတႄႉတႄႉ ၶႅမ်ႉတႄႉတႄႉ လီၵူႈမဵဝ်းၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ပေႃးၽႂ်ၶႂ်ႈထၢမ် တႅမ်ႈၶဝ်ႈမႃးၶႃႈ။ 099 342 8406 ႁႃမႂ်ႇၶႃႈ။ 094 629 7753 ၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ လီၵူႈမဵဝ်းၶႃႈ။ တႅမ်ႈၶဝ်ႈမႃးၶႃႈ။ ဝၼ်းသုၵ်း ဝၼ်းသုၵ်း ၸႂ်ႉတူဝ်ၼပ်ႉသင်။ ဝၼ်းသုၵ်း ၸႂ်ႉတူဝ်ၼပ်ႉ 635 ၼႃႇ 635 635 ဝၼ်းသုၵ်း ၸႂ်ႉတူဝ်ၼပ်ႉ 635။ 094 282 20269 ႁႃမႂ်ႇၶႃႈ။ 065 542 4495 ၸႂ်ႉလႆႈၶႃႈ။ မၢႆၾူၼ်းၼႆႉ ၸွင်ႇလီၶႃႈ။ 094 541 20862 ႁႃမႂ်ႇၶႃႈ။ 092 637 90864 ႁႃမႂ်ႇၶႃႈ။ 094 586 6945 ဢၼ်ၼႆႉၶႅမ်ႉဢႃႈ။ 088 670 993 ႁႃမႂ်ႇၶႃႈ။ 082 6469 5944 ၸႂ်ႉလႆႈၶႃႈ။ ၶႃႈ တူဝ်ၶႃႈ။ 092 764 2664 ႁႃမႂ်ႇၶႃႈ။ 088 673 094 841 3575 ႁႃမႂ်ႇၶႃႈ။ 094 557 6218 ႁႃမႂ်ႇၶႃႈ။ 094 725 7935 ႁႃမႂ်ႇၶႃႈ။ 72 ၼႆႉ ၽၢၼ်ငိုၼ်းၼႃႇ၊ 72 ၼႆႉ ၽၢၼ်ငိုၼ်း။ ပေႃးမီး 72 ၼႆႉ ၽၢၼ်ငိုၼ်း၊ ဢမ်ႇမီးငိုၼ်း။ 72 ၽၢၼ်ငိုၼ်း။ 081 394 8546 ၸႂ်ႉလႆႈၶႃႈ။ ၸႂ်ႉလႆႈ ၸႂ်ႉလႆႈယူႇ။ ၵူၺ်းၵႃႈ ပေႃးမီးငိုၼ်းၼႃႇ မၼ်းၵေႃႈသိုဝ်ႉထႅင်ႈဢၼ်ၼိုင်ႈၼႃႇ။ ဢၼ်ၼႆႉမၼ်းၶႅမ်ႉ မၼ်းလူဝ်ႇလႆႈၶႅမ်ႉတင်းမူတ်းၶႃႈၼႃႇ၊ လူဝ်ႇလႆႈၶႅမ်ႉတင်းမူတ်းဢႃႈ။ ဢၼ်ၼႆႉမၼ်းၶႅမ်ႉမူတ်းၶႃႈ။ မႃး မီးယူႇ ဢၼ်တီႈလူႉၼႆႉ မီးသွင်ၵူႈၶႃႈၼႃႇ။ ၵမ်းၼႆႉ 094 449 6865 ဢၼ်ၼႆႉၶႅမ်ႉမႃးၶႃႈ လီၵူႈမဵဝ်းၼႆႉ။ 062 ၼႃႇ 099 5969 1251 ႁႃမႂ်ႇၶႃႈ။ 096 6854 93438 ၸႂ်ႉလႆႈၶႃႈ။ 099 7969 1251 ႁႃမႂ်ႇၶႃႈ။ 061 5854 289 ၼႆႉၶႅမ်ႉၸႃႉ။ 092 501 2279 ႁႃမႂ်ႇၶႃႈ။ 096 8549 3438 ၸႂ်ႉလႄႈၶႃႈၼေႃႈ။ 062 632 4576။ ႁႃမႂ်ႇၶႃႈ။ 09456614287 လီၶႃႈ။ 0945661426 3 ဢူဝ်ႈ လႆႈဢႃႈ ၶႅမ်ႉဢႃႈ။ 0997 0725608 ႁႃမႂ်ႇၶႃႈ။ 061 ဢၢၼ်ႇတၼ်းၶႃႈ ဢၢၼ်ႇတၼ်းၶႃႈ ဢၢၼ်ႇတၼ်း။ 0946828369 ဢၼ်ၼႆႉ ၸႂ်ႈလႄႈၶႃႈ။ 09401821624 ႁႃမႂ်ႇၶႃႈ။ 094999953 ဢလူဝ်ႇ ၶႅမ်ႉၵၼ်ၼေႃႈ ၶႅမ်ႉၵၼ်။ 09265575378 ႁႃမႂ်ႇၶႃႈ။ 0629548402 ႁႃမႂ်ႇၶႃႈ။ 0653396995 ၼႆႉ ၶႅမ်ႉၵႄႈ လီၵႄႈ ၶႅမ်ႉၵူႈမဵဝ်း လီၵူႈမဵဝ်းၶႃႈၼႆႉ။ 0653396995 ၼႆႉ လီၵူႈမဵဝ်းၶႃႈ။ 065749925 ၸႂ်ႈလႄႈၶႃႈ။ 0629309659 ႁႃမႂ်ႇၶႃႈ။ 0876562870 ႁႃမႂ်ႇၶႃႈ။ 0945866945 ၸႂ်ႈလႄႈၶႃႈ။ 0828758945 ၸႂ်ႈလႄႈၶႃႈ။ 0949738951 ႁႃမႂ်ႇၶႃႈ။ 0943522364 ၸႂ်ႈလႄႈၶႃႈ။ 0945112603 ႁႃမႂ်ႇၶႃႈ။ 065743259 ယဝ်ႉၵေႃႈ 98 ၸႂ်ႈလႄႈၶႃႈ။ ၼမ်ႉမၼ်းမႆႈဢဝ်ၼႆႉ မၼ်းလူဝ်ႇၵိၼ်ၼမ်ႉမႆႈ။ 09455956731 ႁႃမႂ်ႇၶႃႈ။ 0618472711 ႁႃမႂ်ႇၶႃႈ။ 0649948189 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0996195242 ဢူဝ်ႈ ၶႅမ်ႉၵႄႈ။ 0948413575 ႁႃမႂ်ႇၶႃႈ။ 0628965876 ႁႃမႂ်ႇၶႃႈ။ 092928121559 ၼႃႇ ႁႃမႂ်ႇၶႃႈ။ လႄႈၼေႃႈ မီးပီႈၼွင်ႉမႃးပႂ်ႉၶႃႈ ဢၼ်ၼႃႇ ပီႈၼွင်ႉၼေႃႈ ႁူပ်ႉၵၼ်ထႅင်ႈ ၵၢင်ၶမ်ႈၵႂႃႇၼႃႇ ပွၵ်ႈၶႃႈတၼ်း ၵေႃႈႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ ယွၼ်းသူးႁႂ်ႈၵူႈၵေႃႉ လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။